မႂ်ႇသုင်ၶႃႈ။ မိူဝ်ႈၼႆႉ ၼွင်ႉဢွမ်ၵေႃႈ မႃးယူႇတီႈတၢင်းမိူဝ်းႁိူၼ်းပႃႈၵျႃႇလုင်းဢုင်းၼႆႉၶႃႈၼႃႇ။ ၵေႃႈတေမိူဝ်းတၢင်းၼႆႉၼႆႉၶႃႈၼႃႇ။ ဢၼ်ၼၼ်ႉၵေႃႈတေပဵၼ်လူတ်ႉ ဢၼ်ၼၼ်ႉၵေႃႈတေပဵၼ်လူတ်ႉၼွင်ႉဢွမ် ဢၼ်ၼၼ်ႉၵေႃႈတေပဵၼ်ၶွင်ၼႆႉၶႃႈၼႃႇ တီႈတေမႃးတွၼ်ႈပၼ်ပႃႈၶဝ်ၼႆႉၶႃႈၼႃႇ။ ၵေႃႈတေမီးၵိူဝ် ၽွင်ဝၢၼ် ၼမ်ႉမၼ်း ၵေႃႈဢီႈယႃႈ ဢိတ်းဢိတ်းဢွတ်းဢွတ်း ၸိူင်ႉၼၼ်ၼႆႉၶႃႈၼႃႇ။ ၼွင်ႉဢွမ်ၵႂႃႇသိုဝ်ႉ ၼွင်ႉဢွမ်ၵေႃႈဢမ်ႇမေႃသိုဝ်ႉၶႃႈၼႃႇ ၵေႃႈတူၺ်းတူၺ်းၵႂႃႇသိုဝ်ႉၼၼ်ႉၶႃႈၼႃႇၼေႃႈ။ ၼွင်ႉဢွမ်ၵေႃႈ လၢမ်းလိုၼ်းသိုဝ်ႉၶႃႈၼႃႇ ၵေႃႈထၢမ်ၸဝ်ႈႁေသိုဝ်ႉၸိူင်ႉၼၼ်ၶႃႈၼႃႇ။ ၵေႃႈတေလႆႈမႃးၵိူဝ် ၽွင်ဝၢၼ် ၼမ်ႉမီႇၼမ်ႉမၼ်းၼႆႉ ဢီႈယႃႈဢိတ်းဢွတ်းၼႆႉၶႃႈၼႃႇ။ မိူဝ်ႈၼႆႉၵေႃႈ ၼွင်ႉဢွမ်တေတၢင်တူဝ်ပီႈၼွင်ႉၶဝ် တီႈဢၼ်ၸႂ်မႃးသေ တေမိူဝ်းၸွႆႈထႅမ်ပၼ်ၼႆႉၶႃႈၼႃႇ။ ဢေႃႈၶႃႈ ႁဝ်းမႃးတူၺ်းၸွမ်းၵၼ်ၶႃႈၼႃႇ ဝႃႈတေပဵၼ်ၸိူင်ႉႁိုဝ်။ ဢေႃႈၶႃႈ ၵွၼ်ႇၵႂႃႇတူၺ်းၵေႃႈ ၶေႃယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉ ဢွမ်ၶမ်း ၶျႅၼ်ႇၼႄႇ ၽွင်ႈၶႃႈၼႃႇ။ ဢမ်ႇၼၼ်ၵေႃႈ ပၼ်ႁႅင်းၼွင်ႉဢွမ် တၢင်းၾဵတ်ႉပုၵ်ႉၵေႃႈလႆႈယူႇၶႃႈ။ ဢမ်ႇၼၼ်ၵေႃႈ တိၵ်ႉတွၵ်ႉၵေႃႈလႆႈယူႇၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ႁဝ်းတူၺ်းၸွမ်းၵၼ်ဝႃႈတေပဵၼ်ၸိူင်ႉႁိုဝ်။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်သဵၼ်ႈတၢင်းမိူဝ်းၼႆႉၶႃႈၼႃႇ သဵၼ်ႈတၢင်းမိူဝ်းပႃႈၶဝ်ၶႃႈၼႃႇ ၼႆႉၶႃႈ။ ဢေႃႈၶႃႈ ႁဝ်းတူၺ်းၸွမ်းၵၼ်ၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်တၢင်းမိူဝ်းပႃႈၶဝ်ၶႃႈ ၵေႃႈတေယူႇၼႂ်းႁူၺ်ႈၼႂ်းလွႆၸိူင်ႉၼႆၶႃႈၼႃႇ။ ၶႃႈဢဝ်ၶွင်မႃးတွၼ်ႈၼေႃႈ။ ပႃႈၵျႃႇမီးႁိူၼ်းၵႃႈ။ ဢေႃႈ ၵႂႃႇၼမ်ႉဢႃႈ။ လုၵ်ႈသၢဝ်မႃးၵႃႈ။ ၸႂ်ဝႃႈၼႃႇ ယိၼ်းယွမ်း။ ၽုၵ်ႇယဝ်ႉႁႃႉၶဝ်ႈ ၶဝ်ႈၽုၵ်ႇယဝ်ႉၵႃႈ။ ပႆႇ။ ဢေႃႈ။ ပႆႇၽုၵ်ႇႁိုဝ် ပႆႇၽုၵ်ႇႁိုဝ်ၼေႃႈ။ ၽုၵ်ႇဢီႈသင်ၼၼ်ႉ ၽုၵ်ႇၽူႈလိၼ်။ ႁႃႉ။ ၽုၵ်ႇၽူႈလိၼ်ၶႃႈၼၼ်ႉ။ ဢိူဝ်ႈ ႁူမ်ႈမႆႉဢဝ်ၵွၼ်ႇၼႃႇ။ ဢေႃႈ လႆႈၽုၵ်ႇၽူႈလိၼ်ၶႃႈၼႃႇ။ ဢိူဝ်ႈ ၸႂ်ႈ။ ဢေႃႈ။ ဢေႃႈ။ ပႆၶဝ်ႈႁူမ်ႈမႆႉၼႃႇ။ ပႆၶဝ်ႈႁူမ်ႈမႆႉ။ ဢေႃႈ လုင်း တေၵႂႃႇၶႂ်ႈပႃးၵျႃႇၶႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ၶႃႈမႃးယူႇဝႆႉတီႈၼႂ်းသူၼ်ႁႆႈ ၼႂ်းသူၼ်ႁႆႈၼႆႉၶႃႈၼႃႇ။ ဢၼ်ၼႆႉတေၽုၵ်ႇထူဝ်ႇလိၼ်ဝႆႉၼႆၶႃႈ မီးဢိတ်း ယဝ်ႉၵေႃႈတေၽုၵ်ႇၶဝ်ႈၼႆၶႃႈၼႃႇ။ ဢၼ်ၼၼ်ႉၵေႃႈတေပဵၼ်ႁိူၼ်းလုင်းၶဝ်ၶႃႈၼႃႇ။ ဢၼ်ၼႆႉႁိူၼ်းလုင်းၶႃႈၼႃႇ။ ဢၼ်တၢင်းၼိူဝ်တေပဵၼ်ႁိူၼ်းပႃႈၵျႃႇ မၢင်ႁၼ်ၶႃႈၼႃႇ။ ဢၼ်ၼႆႉၵေႃႈ ၼွင်ႉဢွမ်တေ ဢၼ်ၼႆႉ ဢွမ်တေမႃးပၼ်ၵေႃႈ ၸွၵ်းၸွၵ်း။ တေၼင်ႈဢၢႆႈပၢႆႉၼႆၵႂႃႇ။ ၼမ်ႉသူမ်ႈ သူမ်ႈၵေႃႈ တေႃႇတေႃႇ ပႆၼႆႉ ၼႆႉ ယႃႇၵိၼ်လႅတ်ႈလႄႈၶႃႈၼႃႇ။ ဢေႃႈ ၼႆႉ ဢၼ်ၼႆႉပဵၼ်ယႃႈၼၢဝ်ၶႃႈၼႃႇ။ ၶႃႈထၢမ်ၸဝ်ႈႁႂ်ႈသိုဝ်ႉဢဝ်ၼႆႉ။ ဢၼ်ၼႆႉပဵၼ်ယႃႈဝၼ်း ၼႆႉယႃႈၵိၼ်လႅတ်ႈ။ ဢေႃႈ တူဝ်ၼၼ်ႉၼႃႇ။ ဢဝ်တူဝ်ၼႆႉ ၼႆႉၼႃႇ။ ဢိူဝ်ႈ ၵေႃႈၼၢင်းဢိူၺ်း ၼၢင်းသၢင်ႇ ႁႂ်ႈၵိူတ်ႇလႆႈၵိၼ်လႆႈယူႇ ၵိၼ်ၵိၼ်ၵိၼ် ၵူႈၸဝ်ႈၼႂ်ဝၼ်းၶမ်ႈၵမ်းၼႆႉၼႃႇ။ ၼႆႉမႃးပၼ်ပႃးၶႃႈ ပီႈၼွင်ႉၶိုၼ်းၸွႆႈမႃးၼႆၶႃႈၼႃႇ။ ဢေႃႈ ၼႆႉၵူႈၶွင်ဝၢၼ်ႈ ယႃႇၼႆႉ ယႃႇၼႆႉ။ ပီႈၼွင်ႉၶႃႈ လုၵ်ႉၵႃႈဝဵင်းမၼ်းမႃး။ ဢေႃႈ ၸႂ်ႈ လုၵ်ႉၵႃႈဝဵင်း။ ဢေႃႈ။ လုၵ်ႉၵႃႈဝဵင်းမၼ်းမႃး လုၵ်ႉထၢမ်ပႃးမႃးလႃႈ။ ဢူဝ်ႈ မၼ်းလီဢၢႆၼွင်ႉၶႃႈဝႃႈၼၼ်ႉ လီဢၢႆၼွင်ႉၶႃႈဝႃႈ ထူမ်ဝႃႈ ၽတ်းမႃးဝႃႈ။ ဢိူဝ်ႈ မၼ်း ထၢမ်ၶႃႈ။ ဢေႃႈ ယင်းၵေႃႈ တေႃႇၵွင်ၵေႃႈမၢၼ်ႇ ထၢၼ်ႇတၢၼ်ႇတၢၼ်ႇၶိုၼ်ႈ ႁႂ်ႈလႆႈၵိၼ်လႆႈယူႇ ႁႂ်ႈမၢၵ်ႈႁႂ်ႈမီး ႁႃငိုၼ်းႁႃၶမ်းၵေႃႈ ႁႂ်ႈၸဵဝ်းဢွင်ႇၸဵဝ်းသုၼ်ႇၸဵဝ်းမၢၼ်ႇ ႁႂ်ႈမီးလၢပ်ႈငိုၼ်းလၢပ်ႈၶမ်း။ ၽၢၵ်ႇထိုင် တီႈပီႈၼွင်ႉဢၼ်ၸွႆႈမႃး ပႃးၶႂ်ႈၽၢၵ်ႇထိုင်ဝႃႈႁိုဝ် ၼႆၸိူင်ႉၼၼ်ၼေႃႈ။ ဢေႃႈ ဢၼ်ၸွႆႈမႃးၼႆႉၼႆႉ။ ဢေႃႈ ၸႂ်ႈ ၸႂ်ႈ။ ပီႈၼွင်ႉမိူင်းထႆးၼႆႉၼႆ။ ဢေႃႈ ပီႈၼွင်ႉမိူင်းထႆး။ ဢိူဝ်ႈ ပီႈၼွင်ႉမိူင်းထႆး ဢိူဝ်ႈ ပီႈၼွင်ႉမိူင်းထႆးၶဝ် ၸွႆႈထႅမ်မႃး ၸွႆႈထႅမ်မႃး ၸိူင်ႉၼၼ်ၼႆၵေႃႈ ၽိူဝ်ႇမႆႈ ဝႃႈၼႆၵေႃႈ ႁႂ်ႈပေႃးလႆႈၵိၼ်လႆႈလူႇ ႁႂ်ႈသူၵေႃႈ ပေႃးလႆႈ ၵိၼ်လႆႈ ဢၵျူဝ်းမျႃႉမျႃႉ ႁႂ်ႈသူၵေႃႈ ပေႃးလႆႈမၢၼ်ႇ ႁႂ်ႈပေႃးထိုင် ႁႂ်ႈႁႅင်းၵေႃႈ ႁႂ်ႈသူ ၵေႃႈ ပေႃးလႆႈၵိၼ်လႆႈလူႇ ၵူႈၸၢတ်ႈၵူႈပၢၼ် တၢင်းၽၢၼ်ယႃႇႁူႉ တၢင်းလူႉယႃႇမီး ဝၵ်ႉပႃႇသၢႆမႃး ဝၵ်ႉပႃႇၵၢႆလႄႈ ႁႂ်ႈလီၵိၼ်ဝၢၼ် ႁႂ်ႈမိူၼ်ၼင်ႇ ၶျၢမ်းသႂ် မိူၼ်ၼင်ႇၼမ်ႉၵႄး လေႃႇပေႃႇမႃး မိူၼ်ၼင်ႇၼမ်ႉၵႄးလႃး ႁဵတ်းႁႆႈႁဵတ်းၼႃးၼႆၵေႃႈ ႁႂ်ႈပေႃးလႆႈၵိၼ်လႆႈလူႇ တမ်ႇၽူဝ်းတူဝ်းတွၵ်ႇ ၵူႈၸဝ်ႉၼႆ ဝၼ်းၶမ်ႈသေၵမ်း ပီႈၼွင်ႉမိူင်းထႆးၶဝ်ဢိူဝ်ႈ။ ၶွင်ႁူႉၸိုဝ်ႈၼေႃႈ။ ယူႇမိူင်းထႆးၼႆႉၼႃႇၼေႃႈ ႁိုဝ်ဝႃႈ ပီႈၼွင်ႉမိူင်းထႆးၵေႃႈၼႃႇၼႆ လီဢၢႆဝႃႈ။ ဢေႃႈ ၵေႃႈယႂ်ႇၼႃႇၼေႃႈ။ ဢိူဝ်ႈ ဝႃႈၵႂႃႇႁဵတ်းၵၢၼ်မိုဝ်း ႁဵတ်းၵၢၼ်ၼႂ်းဝၢၼ်ႈ တွင်းႁွမ်မႃးၵေႃႈယူႇ။ ဢေႃႈ ၸွင်ႇၼႆႉ ဢမ်ႇလႆႈယူႇၼေႃႈ။ ဢမ်ႇလႆႈယူႇၶႃႈ။ ဢေႃႈ သူမ်ႈမႃးၶႃႈ။ ပဵၼ်သၢဝ်လႄႈၼေႃႈ။ ပဵၼ်သၢဝ်။ ဢမ်ႇၶႂ်ႈမိူဝ်းယူႇၵျွင်းဢေႈ၊ မိူဝ်းယူႇၵျွင်းသမ်ႉပိူၼ်ႈၼႃႇ၊ မိူဝ်းယူႇလႆႈၼၼ်ႉၼႃႇ။ ဢေႃႈ လူဝ်ႇႁဵတ်းၵၢၼ်ၼေႃႈ။ ဢိူဝ်ႈ လူဝ်ႇႁဵတ်းၵၢၼ်ၼႃႇ။ ႁဝ်းၶိုၼ်းၼႆႉ ႁဵတ်းၵၢၼ်ႁဝ်းၼႃႇ။ မၢႆၸိူင်ႉၼႆၼႃႇ တွၼ်ႈၼႆႉ။ ႁဵတ်းႁႆႈၼႃႇၼႆလႄႈ။ ဢေႃႈ။ ဢူဝ်ႈ ၸိူင်ႉၼႆၵေႃႈ လွမ်ႉၵူၺ်းၼႆႉ ၵေႃႈလႄႈမႃးလွမ်ႉမၼ်း။ လွမ်ႉဢဝ်ၵူၺ်းဢိူဝ်ႈ ၼွင်ႉဢိူၺ်း၊ ၸင်ႇႁႂ်ႈမႄႈလုၵ်ႈဢွၼ်ၵၼ်လွမ်ႉ ႁိုဝ်ဝႃႈႁိုဝ်ၼၼ်ႉၼႃႇဝႃႈ။ လွမ်ႉဢဝ်ၵူၺ်းၵေႃႈ ၶၼ်ၸႂ်ၼႃႇၼႃႇ ၸင်ႇႁႂ်ႈႁိုဝ်တိုၵ်ႉလႆႈႁဵတ်း။ သင်ၸိူဝ်ႉဝႃႈ မီးၵူၼ်းႁဵတ်းတႄႉ ၶႂ်ႈၼွၼ်းပေႉလူင်ၵွၼ်ႇ မၢင်ပွၵ်ႈ ၸင်ႇႁႂ်ႈႁဵတ်း။ တေဝႃႈႁဵတ်းၵေႃႈ တေလႆႈယွၼ်းၵိၼ်တိၵ်းတိၵ်းဢိူဝ်ႈ ၼွင်ႉဢိူၺ်း၊ တေယွၼ်းၵိၼ်တိၵ်းတိၵ်းၵေႃႈ ဢၼ်ၼႃႇလီဢၢႆၵေႃႈလီ ဢၼ်ၼႃႇၵေႃႈဢၼ်ၼႃႇ။ ဢေႃႈ လီဢၢႆၵေႃႈလီဢၢႆ ပိူၼ်ႈၸင်ႇႁႂ်ႈဢိတ်းပႃးလႆႈဝူတ်ႈပႃးလႆႈၸမ်။ လႆႈဝၼ်းၵႂႃႇၶႃႈလႃႇၼႆႉ ပေႃးမိူဝ်းၵိၼ်ၸၢင်ႈၼႃႇ။ ဝၼ်းသီႇႁဵင်ဝႃႈ။ ဢေႃႈ ဝၼ်းသီႇႁဵင် မိူဝ်းဢွႆႇၶဝ်ႈၵၢပ်ႇၼေႃႈ။ ဢေႃႈ။ မိူဝ်ႈၽုၵ်ႈၶႃႈ ပေႃးလႆႈ လႆႈၶိုၼ်းမိူဝ်းထႅင်ႈဢႃႈ။ လႆႈၶိုၼ်းမိူဝ်းထႅင်ႈ မိူဝ်းဢွႆႇၶဝ်ႈၵၢပ်ႇၽိူဝ်ႇ။ မိူဝ်းဢွႆႇၶဝ်ႈၵၢပ်ႇ ဢႃႇႁၢၼ်ၶႃႈ။ ဢေႃႈ။ ဢႃႇႁၢၼ်မၼ်းၼႆႉ တိုၵ်ႉမႃးမိူဝ်ႈလႂ်ၵေႃႈလႆႈ။ ၼွင်ႉမႃးမိူဝ်ႈ ၼွင်ႉမႃးပေႃးလႆႈ 5 ဝၼ်းမိူဝ်ႈၼႆႉ။ ဢေႃႈ။ ၶႃႈမႃးၽုၵ်ႇထူဝ်ႇလိၼ်ၶႃႈ။ ဢေႃႈ မႃးၽုၵ်ႇထူဝ်ႇလိၼ်။ ဢေႃႈ ၸူမ်းမႃးၶႃႈ။ ဢေႃႈ ၸူမ်းမႃးၶႃႈ ဝၼ်းၼႆႉတေမိူဝ်းၶႃႈၼႃႈ။ လွႆးလွႆး။ ဢေႃႈၶႃႈ။ ၵိၼ်ဝၢၼ်ၶႃႈ။ ဢေႃႈၶႃႈ။ လွႆးလွႆး ၼွင်ႉဢိူၺ်း ယူႇလီၵိၼ်ဝၢၼ် လွတ်ႈၽေးလွတ်ႈတၢၼ်ႇၼႃႈ။ ဢေႃႈၶႃႈ။ ၼႆႉၵေႃႈ မႆႈမႆႈၼႃႈ။ ဢူဝ်ႈ ထူဝ်ႇလိၼ်ပႃးၶႃႈ ဢွၵ်ႇလီၸၢင်ႈၼႃႈ။ ဢိူဝ်ႈ ပႆၽုၵ်ႇႁႃႈလႅတ်ႇၵွၼ်ႇၼႃႈ ၼွင်ႉဢိူၺ်း ၽုၵ်ႇၵေႃႈ ၽုၵ်ႇၵႂႃႇၼႃႈ ၸႂ်ၵေႃႈလီၼေႃႈ။ ဢေႃႈ ဢဝ်ၽုၵ်ႇၵႃႈၶႃႈလႃႇၼႃႈ။ ဢေႃႈ ႁၵ်ႉၶၢႆးဝႃႈၼွင်ႉဢိူၺ်း။ ဢေႃႈ ႁၵ်ႉၶၢႆး။ ဢေႃႈ။ ႁဵတ်းၼင်ၵွၼ်ႇ ပဵၼ်လႆႈလႄႈ ၼွင်ႉဝႃႈ။ ဢေႃႈ ၸႂ်ႈၶႃႈ။ မိူဝ်းၶႃႈ ဝၼ်းၼႆႉ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ၼွင်ႉဢွမ်ၶဝ် မိူဝ်းၸွႆႈပႃႈၶဝ်မႃး လဵပ်ႈလွႆးၶႃႈၼႃႈ။ မိူဝ်ႈလဵဝ်ၵေႃႈ တေမႃးဝႄႉၵိၼ်ဢၼ်ၼႆႉၶႃႈၼႃႈ၊ ၵိၼ်ၶဝ်ႈမုၼ်း တွင်ႉမႆႈၶဝ်ႈၶႃႈ။ ဢေႃႈၶႃႈ ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ၼွင်ႉဢွမ်ယွၼ်းၽၢၵ်ႇဝႆႉၵႃႈၼႆႉၶႃႈၼႃႈ။ ၸိူဝ်ၵၼ်ၶလိပ်ႉမႂ်ႇ ၺႃးၵၼ်ထႅင်ႈၶလိပ်ႉမႂ်ႇၶႃႈ။ မႂ်ႇသုင်ၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ၼွင်ႉဢွမ်ၽွင်ႈၶႃႈၼႃႈ။ ဢိူဝ်ႈ ဢူၺ်းၵေႃႉၶဝ် တေလႆႈႁၼ်ၶလိပ်ႉမႂ်ႇ ဢၼ်တီႈၼွင်ႉဢွမ်လူင်းၼႆၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။